သုင်ၶႃႈ။ မိူဝ်ႈၼႆႉၵေႃႈ မႃးႁူပ်ႉထူပ်းၸွမ်းၶႃႈႁဝ်း ၼႂ်းႁွင်ႈယူႇထုပ်ႉ ၸၢႆးၶိူဝ်းထႅင်ႈယဝ်ႉၼႆၶႃႈၼေႃႈ။ မိူဝ်ႈၼႆႉ ၶႃႈႁဝ်းတေဢွၼ်ဢဝ် ပေႃႈမႄႈပီႈၼွင်ႉ တႆးၵေႃႉတႆးသေႈႁဝ်းၶဝ် ၵူႈၵေႃႉ ၼႂ်းႁွင်ႈယူႇထုပ်ႉၶႃႈႁဝ်း ၸၢႆးၶိူဝ်းၼႆႉ မႃးႁဵတ်းၵိၼ် ပႃဢွင်ႇၼႆၶႃႈၼေႃႈ၊ ပဵၼ်ပႃဢွင်ႇၼႆၶႃႈ။ ဢၼ်ၼႆႉၶႃႈ ၵႂႃႇၵၢတ်ႇၵႂႃႇသိုဝ်ႉ ပႃၼိၼ်းမႃးၼႆၶႃႈ၊ ၵႂႃႇသိုဝ်ႉမႃး ပႃၶူဝ်ႈသွင်တူဝ်ၼႆၶႃႈၼေႃႈ။ ႁဝ်းၶႃႈ မႃးႁဵတ်းၵိၼ်ၸွမ်းၵၼ်ၼႆၶႃႈ။ ครับ สวัสดีครับ วันนี้ก็เจอกับผม จายเคอ ในช่องยูทูบ ผม จายเคอ นะครับ วันนี้ผมจะพาพ่อแม่พี่น้อง เพื่อนๆ ทุกคน ไปทำกิน ปลาผัดเหรอ หรือเรียกปลาอะไร ปลาผัดหรือปลาแกง ไม่รู้ว่าต้องพูดยังไงนะครับ ภาษาไทยไม่รู้พูดยังไง ยังพูดไม่เป็นเหมือนกัน ไม่รู้ปลาอะไรก็ไม่รู้ ถ้าเป็นภาษาบ้านผมก็ ปลาอ่อง มันคล้ายๆ แบบปลาหวานอะ ปลาราดน้ำจิ้ม ปลาราดน้ำจิ้มอะครับ แบบปลาราดน้ำจิ้มที่หวานๆ อะ ทอดแล้วก็เอามาราดน้ำจิ้ม ทำน้ำจิ้มแล้วก็มาราดแบบนั้นนะครับ มันจะคล้ายๆ แบบนั้น แต่ว่าอันนี้มันจะไม่หวานนะครับ คือที่บ้านผม ส่วนมากเขาจะไม่กินหวานนะครับ เขาจะไม่ค่อยใส่น้ำตาลเยอะเหมือนที่ประเทศไทยนะครับ ก็อาจจะใส่อยู่นิดหน่อย บางคนนี่คือไม่ใส่เลยนะครับ ก็ใส่เกลือชูรส แค่นี้เองนะครับ ใส่แค่สองอย่าง แต่อันนี้ก็มันก็จะไม่หวานนะครับ แล้วก็ไม่ใช่ว่าราดน้ำจิ้มด้วย มันก็คล้ายๆ แบบ มันแบบต้มยำปลานะครับ แต่ว่ามันก็สไตล์ของมัน วิธีทำของมันก็คล้ายๆ แบบไอ้ปลาราดน้ำจิ้มของไทยอะนะครับ มันจะคล้ายๆ แบบนั้น สำหรับคนที่เป็นเบาหวาน คือกินหวานเยอะไม่ได้อะไรอย่างเนี้ย คือต้องเป็นเมนูนี้เลยนะครับ อร่อย อร่อยมากนะครับ แล้วก็ไม่หวานนะครับ ถ้าเราชอบหวานเราก็ใส่ได้นะครับ เติมได้ แต่ถ้าเราไม่ชอบก็คือไม่จำเป็นต้องใส่นะครับ อร่อยเหมือนกันนะครับ แล้วก็ไอ้ปลาที่จะทำเมนูอันนี้นี่คือไม่จำเป็นต้องเป็นปลานิลอย่างเดียวนะครับ ปลาอะไรก็ได้นะครับ ปลาช่อน หรือไม่งั้นก็ปลา เขาเรียกปลาอะไร ปลาเก๋าอะ เขาเรียกปลาอะไรวะ ปลาชะโดอะไรพวกนี้ก็ได้นะครับ ก็อร่อยนะครับ ทอดแล้วก็ค่อยเอามาทำ คือมันจะไม่ค่อยมีก้างของมันนะครับ มันจะกินง่ายกว่านะครับ มันจะกินง่าย ให้มันไม่เหมือนปลาดิบๆ ที่เราจะเอามาแกงนะครับ มันกินง่ายมากครับ แบบนี้ครับ อร่อยด้วยครับ ယိၼ်းလီယိၼ်းၸူမ်း ပေႃႈမႄႈပီႈၼွင်ႉ တႆးၵေႃႉတႆးသေႈ ၵူႈၵေႃႉၵူႈၵူၼ်း တီႈပၼ်ႁႅင်းၸႂ်ၶႃႈ။ မိူဝ်ႈလဵဝ်ၵေႃႈ ၵူၼ်းတဵၵ်းတိတ်းတၢမ်း ဢမ်ႇၼၼ်ၵေႃႈ သပ်ႉသၶရၢႆႉ တီႈၵႂၢမ်းတႆးႁွင်ႉဝႃႈ တဵၵ်းပၼ်ႁႅင်းၸႂ် ဢၼ်ဝႃႈၼၼ်ႉ မီး 130 ယဝ်ႉၼႆၶႃႈၼေႃႈ၊ 130 ယဝ်ႉၼႆၶႃႈၼေႃႈ။ ၶႃႈ ယိၼ်းၸူမ်းတႄႉတႄႉၼႆၶႃႈ တီႈမီးၵူၼ်းတိတ်းတၢမ်းၼႆၶႃႈၼေႃႈ။ แล้วก็วันนี้ผมขอขอบคุณพ่อแม่พี่น้อง เพื่อนๆ ทุกคนที่กด Subscribe กดติดตามให้ผมนะครับ ตอนนี้ก็มีคนติดตาม 130 กว่าคนแล้วนะครับ ผมขอบคุณมากครับ เย้ มีคนติดตาม 130 กว่าแล้วนะครับ ขอบคุณมากนะครับ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ် ၵိရိယႃႇ ၶိူင်ႈပုင်မၼ်း တီႈဢၼ်ႁဝ်းၶႃႈတေမႃးႁဵတ်းၵိၼ်ပႃဢွင်ႇၼႆႉၼႆၶႃႈၼေႃႈ။ ပႃၵေႃႈ ၶႃႈတေၸႂ်ႉပႃၶူဝ်ႈၸိူင်ႉၼႆၼႆၶႃႈၼေႃႈ၊ ပဵၼ်ပႃၼိၼ်းၶူဝ်ႈၼႆၶႃႈၼေႃႈ။ မၼ်းတေၵိၼ်ငၢႆႈဢိတ်းၼိုင်ႈ လုပ်ႇမၼ်းတေဢမ်ႇမီးၼမ်ၼႆၶႃႈၼေႃႈ။ ပႃၼိၼ်းၵေႃႈလႆႈ ပႃၸွၼ်ႈၵေႃႈလႆႈၼႆၶႃႈၼေႃႈ။ ၸႂ်ႉပႃသင်ၵေႃႈလႆႈၼႆၶႃႈၼေႃႈ၊ ဝၢၼ်ၵူႈမဵဝ်းၼႆၶႃႈၼေႃႈ။ ၼႆၶႃႈ တေမီးပႃၶူဝ်ႈၸိူင်ႉၼႆ ယဝ်ႉၵေႃႈ ဢၼ်ၼႆႉၵေႃႈ ၶႃႈတေမီး မၢၵ်ႇၶိူဝ်သူမ်ႈ ယဝ်ႉၵေႃႈ ၶိင် ယဝ်ႉၵေႃႈ မီႇႁေႃ ယဝ်ႉၵေႃႈ မၢၵ်ႇၽိတ်ႉၼႆၶႃႈၼေႃႈ။ ဢၼ်ၼၼ်ႉၵေႃႈ တေပဵၼ်ၽၵ်းၶဵဝ်ၼႆၶႃႈၼေႃႈ။ ၽၵ်းၶဵဝ်ၵေႃႈ တေမီးၽၵ်းၶဵဝ်ၽွင်ႈ။ ၽၵ်းၶဵဝ်ၼႆႉၵေႃႈ ယူႇတီႈတႆးၵေႃႉၶဝ် ၵျိူၵ်ႈဝႆႉဝႃႈ တေသႂ်ႇၽၵ်းဢီႈသင် ဢၼ်ဝႃႈၼၼ်ႉၼႆၶႃႈၼေႃႈ။ ဢမ်ႇၶႂ်ႈသႂ်ႇၵေႃႈ ဢမ်ႇပဵၼ်သင်ၼႆၶႃႈၼေႃႈ။ ယဝ်ႉၵေႃႈ မီးၽၵ်းၵီႈၼႆၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမ်ႇသႂ်ႇၽၵ်းၵီႈၵေႃႈ ၵူဝ်ပႃမၼ်းမဵၼ်ၶႅဝ်ၼႆၶႃႈၼေႃႈ။ ၵေႃႈမီးၼႆႉၼိုင်ႈၵူၺ်းၼႆၶႃႈ။ ဢေႃႈၶႃႈ ၼႆၶႃႈ ႁဝ်းၶႃႈမႃးႁဵတ်းၵိၼ်ၸွမ်းၵၼ်ၼႆၶႃႈၼေႃႈ။ ႁဵတ်းၼႆၶႃႈ ဢွၼ်တၢင်းသုတ်းၵေႃႈ သႂ်ႇၼမ်ႉမၼ်းၼႆၶႃႈၼေႃႈ။ သႂ်ႇၼမ်ႉမၼ်း တင်ႈၼမ်ႉမၼ်း ႁႂ်ႈမၼ်းလိူတ်ယဝ်ႉၼႆၶႃႈၼေႃႈ။ ၼမ်ႉမေႃႈမၼ်းၵေႃႈ လမ်ဢိတ်းၼိုင်ႈၼႆၶႃႈၼေႃႈ။ တူမ်ႈၼမ်ႉမႆႈယဝ်ႉၵေႃႈ မၼ်းလၢင်ႉဢွၵ်ႇ မၼ်းလမ်ၸိူင်ႉၼႆၼႆၶႃႈၼေႃႈ။ ႁူႉလွၵ်းလၢႆးလၢင်ႉမၼ်းၵေႃႈ လၢတ်ႈၼႄၽွင်ႈၼႆၶႃႈၼေႃႈ။ ႁဝ်းၶႃႈတင်ႈၼမ်ႉမၼ်းယဝ်ႉၵေႃႈ ႁဝ်းၶႃႈတေသႂ်ႇၼႆၶႃႈ ၶိင် ယဝ်ႉၵေႃႈ မီႇႁေႃ မၢၵ်ႇၽိတ်ႉၼႆၶႃႈၼေႃႈ။ ယဝ်ႉၵေႃႈ တေမႃးၶူဝ်ႈ ယဝ်ႉၵေႃႈ သႂ်ႇမိၼ်ႉဢိတ်းၼိုင်ႈၼႆၶႃႈၼေႃႈ။ ယဝ်ႉၵေႃႈ သႂ်ႇမိၼ်ႉယဝ်ႉၼႆၶႃႈၼေႃႈ။ သႂ်ႇမိၼ်ႉယဝ်ႉၵေႃႈ သႂ်ႇမၢၵ်ႇၶိူဝ်သူမ်ႈၼႆၶႃႈ။ ၽိတ်ႉမၼ်းႁႅင်းၼႃႇၶႃႈ။ ၶိူဝ်သူမ်ႈယဝ်ႉၵေႃႈ ႁဝ်းၶႃႈတေမႃးသႂ်ႇၵိူဝ်။ ၵိူဝ်ၽူင်ဝၢၼ်ၼႆၶႃႈၼေႃႈ။ ယဝ်ႉၵေႃႈ ဢၼ်ၼႆႉ ၶႃႈတေသႂ်ႇသွတ်ႉၽိတ်ႉဢိတ်းၼိုင်ႈၼႆၶႃႈၼေႃႈ၊ သွတ်ႉၽိတ်ႉ။ ၽိတ်ႉႁႂ်ႈမူတ်းၶႃႈ။ ဢေႃႈၶႃႈ ၵမ်းၼႆႉ သုၵ်းလီယဝ်ႉၼႆၶႃႈၼေႃႈ၊ သႂ်ႇၼမ်ႉၼႆၶႃႈၼေႃႈ။ ဢေႃႈၶႃႈ သႂ်ႇၼမ်ႉယဝ်ႉၵေႃႈ ပိၵ်ႉၽႃဝႆႉၵမ်းၼိုင်ႈၼႃႇ၊ ပိၵ်ႉၽႃဝႆႉၵွၼ်ႇ။ ဢေႃႈၶႃႈ ဢူဝ်ႈ ဝၢဝ်း ဝၢဝ်း။ လိူတ်ႇယဝ်ႉၼႆၶႃႈၼေႃႈ၊ ႁဝ်းၵေႃႈတူမ်ႈႁႂ်ႈလိူတ်ႇယဝ်ႉ။ ၼမ်ႉမၼ်းလိူတ်ႇယဝ်ႉၼႆၵေႃႈ ႁဝ်းၵေႃႈတေမႃးသႂ်ႇပႃမၼ်းယဝ်ႉၼႆၶႃႈၼေႃႈ၊ ၵမ်းၼႆႉၶႃႈ ၼႆၶႃႈ။ ဢူဝ်ႈ ဝၢဝ်း ဝၢဝ်း ဝၢဝ်း။ ဢၼ်ၼႆႉပဵၼ်ပႃၶူဝ်းၼႆၶႃႈၼေႃႈ။ ယဝ်ႉၵေႃႈ ႁဝ်းၶႃႈၵေႃႈ ႁုင်ဝႆႉထႅင်ႈဢိတ်းၼိုင်ႈၼႆၶႃႈၼေႃႈ၊ ပိၵ်ႉၽႃမၼ်းဝႆႉၵွၼ်ႇ။ ဢူဝ်ႈ ၵွင်မၼ်းမူဝ်းပႅတ်ႈမူတ်းယဝ်ႉ။ ႁိူၺ်း ၵွင်မၼ်းႁၼ်ယဝ်ႉ။ ဢဝ်ၶႃႈ ၼႆႉၶႃႈ။ ဢူၺ်း ဢူၺ်း ဢူၺ်း။ ၼႆၶႃႈ ႁုင်မႃးၵမ်းဢွၼ်ႇၼိုင်ႈယဝ်ႉ ၸွင်ႇလႅပ်ႈဝၢၼ်ၶႃႈၼႄႇ။ ႁဵတ်းငၢႆႈငၢႆႈၵူၺ်းၶႃႈ။ သင်ဝႃႈၽႂ်လႂ် ဝူၼ်ႉဝႃႈမၼ်းလႅပ်ႈဝၢၼ် မၼ်းလႅပ်ႈလီၵိၼ်ၼႆၵေႃႈ ႁဵတ်းၸွမ်းတူၺ်းလႆႈၼႆၶႃႈ။ ႁဵတ်းငၢႆႈငၢႆႈၵူၺ်းၼႆၶႃႈၼေႃႈ။ ၼႆၶႃႈ။ ဢၼ်ၼႆႉၵေႃႈတူမ်ႈ ဢၼ်ၼႆႉၵေႃႈ ၵွင်ႈပၶျၢတ်ႈဢဝ်လႄႈ။ ဢၼ်ၼႆႉၵေႃႈ ႁုင်ဝႆႉၵမ်းၼိုင်ႈယဝ်ႉၼႆၶႃႈၼေႃႈ။ ၵေႃႈမွၵ်ႈလႆႈမွၵ်ႈ 10 မိၼိတ်ႉ 15 မိၼိတ်ႉယဝ်ႉ ႁဝ်းၵေႃႈတေမႃးသႂ်ႇၽၵ်းၶဵဝ်ၼႆၶႃႈၼေႃႈ။ ၵမ်းၼႆႉ သႂ်ႇၽၵ်းၶဵဝ်ယဝ်ႉၵေႃႈ သႂ်ႇၽၵ်းၵီႈၵေႃႈ ပူင်ယဝ်ႉၼႆၶႃႈၼေႃႈ။ ၵေႃႈသႂ်ႇၶႃႈ။ ၼမ်ႉမၼ်းဢမ်ႇၼမ်ၼႃႇ။ ဢေႃႈၶႃႈ ၼႆႉၶႃႈ ယဝ်ႉယဝ်ႉၼႆႉၶႃႈၼေႃႈ။ သႂ်ႇၽၵ်းၶဵဝ် သႂ်ႇၽၵ်းၵီႈယဝ်ႉၼႆႉၶႃႈ ၵိၼ်လႆႈယဝ်ႉၶႃႈ ၼႆႉၶႃႈ။ ဢေႃႈၶႃႈ ယိၼ်းၸူမ်းၵူႈၵေႃႉ တီႈတူၺ်းတေႃႇပေႃးသုတ်းၼႆႉၶႃႈၼေႃႈ။ သင်ဝႃႈ ၽႂ်လႂ်ဝႆႉလႆႈ တဵၵ်းတိတ်းတၢမ်း တဵၵ်းပၼ်ႁႅင်းၸႂ်ၼႆၵေႃႈ တဵၵ်းတိတ်းတၢမ်းပၼ်ၶႃႈႁဝ်းၽွင်ႈ ပၼ်ႁႅင်းၸႂ်ၶႃႈႁဝ်းၽွင်ႈၼႆၶႃႈၼေႃႈ။ ยินดี ขอบคุณทุกคนนะครับ ที่ชม ที่รับชมจนจบนะครับ อันนี้ก็เสร็จแล้ว ตักทานได้เลยนะครับ เรียบร้อยครับผม ตักทาน